ဢူဝ်ႇၶေႇ မႂ်ႇသုင်ၶႃႈသဵင်ႈၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၵိူတ်ႇမေႃသွၼ်လူင်ႁဝ်းၼႆၶႃႈလႄႈ ၶဝ်ၵေႃႈပဵၼ် တီႈဝႃႈၼႆႉ လုၵ်ႈႁဵၼ်းၼႆၶႃႈၼေႃႈ၊ လုၵ်ႈႁဵၼ်းလႄႈ တေမိူဝ်းသၢဝ်ႇပရၢႆႉ ထီႇၶျႃႇ ၶမ်းၸႃႇႁဝ်းၼႆၶႃႈၼေႃႈ၊ မေႃသွၼ်ဢိင်းၵလဵတ်ႈႁဝ်း ဢၼ်သွၼ်ဢိင်းၵလဵတ်ႈႁဝ်းမႃး ၵူႈပီၵူႈပီၼၼ်ႉၶႃႈၼေႃႈ။ မၼ်းၼၢင်းလႆႈဝႃႈ ယၢမ်ႈႁဵတ်းဝၼ်းၵိူတ်ႇႁႂ်ႈပွၵ်ႈၼႆၶႃႈၼႃႇ။ ၵူၺ်းၵႃႈ မိူဝ်ႈၼႆႉသမ်ႉ ႁဝ်းသမ်ႉတေဝႃႈ ဢဝ်ၵႂႃႇႁဵတ်းပၼ်မၼ်းတူၺ်းၼႆ တေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢူဝ်ႇၶေႇ ၸၢႆးလႅင်း ၸွင်ႇမီးသင်လၢတ်ႈၶႃႈ ၸၢႆးလႅင်း။ မႂ်ႇသုင်ၶႃႈ ၼႆႉ မေႃသွၼ်ႁဝ်းၼႆႉ ၶႃႈၵေႃႈလႆႈမႃးႁဵတ်းတပႄးမၼ်း မွၵ်ႈမီးၶၢဝ်းတၢင်း 3 ပီယဝ်ႉၼႆၼေႃႈ။ ၵွပ်ႈၼၼ်လႄႈ ၶႃႈၵေႃႈ ဢၼ်မၼ်းသွၼ်ဝႆႉ ဢၼ်ၵူႈလွင်ႈလွင်ႈၼႆႉၵေႃႈ ပဵၼ်ဢၢႆႇတေႃႇ ဢၼ်မၼ်းဝႃႈၼၼ်ႉၶႃႈၼေႃႈ။ ၸိူင်ႉၼၼ်လႄႈ ၶႃႈၵေႃႈမီးၼမ်ႉၸႂ် ဢွၵ်ႇဢၢႆႇတီႇယႃႇမႃးလႄႈ ႁႂ်ႈႁွင်ႉၼွင်ႉလၵ်ႉၶိူဝ်းၶဝ် ၵူႈၵေႃႉလႄႈ ႁဵတ်းလွင်ႈသၢဝ်ႇပရၢႆႉ ၼိုင်ႈ မေႃသွၼ်လူင်ၼႆဝႃႈၶႃႈ။ မီးၵႃႈၼႆႉၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၵွပ်ႈၼၼ် ပေႃးထီႇၶျႃႇၵႂႃႇတူၺ်း ၶလိပ်ႉၼႆႉယူႇၼႆၵေႃႈ ၵေႃႈတေႁၼ်ဝႃႈ ႁဝ်းၶႃႈ ႁၢင်ႈႁႅၼ်းဝႆႉၼႆၶႃႈၼေႃႈ။ ဢၼ်ၼႆႉပဵၼ်ၶဵၵ်ႉတႃႇဝၼ်းၵိူတ်ႇ ၶႅပ်းႁၢင်ႈၼႆႉၵေႃႈ ဢဝ်မႃးတီႈၼႂ်းၾဵတ်ႉသ်ပုၵ်ႉမၼ်းၼၼ်ႉၼႃႇ။ ၵမ်းႁဝ်းၵႂႃႇတူၺ်းၶႃႈဝႃႈ ရီႇဢႅၵ်ႉသျိၼ်ႇမၼ်းၼေႃႈ ဝႃႈ ပေႃးႁဝ်းသၢဝ်ႇပရၢႆႉပၼ်ၸိူင်ႉၼႆၼႆႉ တေပဵၼ်ၸိူင်ႉႁိုဝ်ၼႆၶႃႈ။ ဢူဝ်ႇၶေႇ မိူဝ်းၶႃႈ။ ၵေႃႈ ဢဝ်ၶႃႈ တွၼ်ႈတႃႇတေၵႂႃႇသၢဝ်ႇပရၢႆႉ မေႃသွၼ်ႁဝ်းၼႆႉ ႁဝ်းၶႃႈတေဢမ်ႇၵႂႃႇတၢင်းသိုဝ်ႈသိုဝ်ႈၼႆၶႃႈၼေႃႈ။ ႁဝ်းၶႃႈတေၵႂႃႇတၢင်းဢၼ်လပ်းသိင်ႇလပ်းသိင်ႇၼႆႉ။ ၸီႇၵေႃႈဝႃႈၼႆၶႃႈ။ သျႄးပိူၼ်ႈတူဝ်ပွင်ႇၼႆဝႃႈလႄႈ။ သျႄးပိူၼ်ႈ ႁဝ်းတေမႃးၼူၺ်ႇယၢၼ်ၶဝ်ႈၵႂႃႇၽွင်ႈၼႆၵေႃႈ ၵမ်းၵေႃႈ ၵေႃႈလႆႈမႃးလႃႈၼေႃႈ ၸဝ်ႈၶိုၼ်းၸွၵ်းဝႆႉ ယဝ်ႉၵေႃႈၶိုၼ်ႈမႃးၼႆၵေႃႈ ၸဝ်ႈၵေႃႈယိပ်းၶႃၶႃႈၵေႃႈလႆႈ ၸဝ်ႈၵေႃႈယိပ်းဝႃႈ ႁွင်ႉလႆႈယူႇၼေႃႈ ႁွင်ႉႁဵၼ်းၼႃႇ။ A few moments later. တၢင်းၼႆႉၼေႃႈ မီးဝႆႉၵွၼ်ႇ။ ၼင်ႈၼၼ်ႉ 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 ၼင်ႈၼၼ်ႉ။ ဢူဝ်ႇၶေႇ ၵမ်းသူၶိုၼ်ႈ ၵမ်းသူၵႂႃႇယူႇဝႆႉတၢင်းၼၼ်ႉ ၵမ်းသူၸီႉတႄႉၼႃႇ ၸီႉတႄႉႁဝ်းဢဝ် မႃးၼႃႇ မႃး မႃးၵၼ်ၼႃႇ ၸႂ်ႈၵၼ်ၼႃႇ မႃးၵၼ်ၼႃႇ ႁဝ်းယူႇၼႂ်းၶုၼ်။ ၸႂ်ႈပုၺ်ႇ ၽၵ်းတူ ယၢင်ႇၽွင်ႈ ႁူဝ်ၽၵ်းတူ ပုၺ်ႇ လွၵ်းဢႃႈ ၸီႉတႄႉ ႁႃး ၸႂ်ႈၼႆ ပုၺ်ႇၵေႃႈလႆႈၼႆ။ သိုဝ်ႉ တၢင်းၵိၼ်မႃးဝႃႈ။ ဝၼ်းၵိူတ်ႇထီႇၶျႃႇၼႆႉ ဝႃႈၼႆ ၼၼ်ႉၼႆၵေႃႈ တွင်ႈၸီႉပိူၼ်ႈမႃးၼႆႉ။ ဢဝ်တၢင်းၵိၼ်မႃးဝႃႈ မႃးပၼ်ၼႃႇ မႃးလဵင်ႉထီႇၶျႃႇဝႃႈ။ ႁႃး ဝႃႈထၢႆႇၶလိပ်ႉ ထၢႆႇၶလိပ်ႉထီႇၶျႃႇဝႆႉ ဢၼ်ၼႆႉၼႃႇ ရီႇဢႅၵ်ႉသျိၼ်ႇ ၵမ်းလီပဵၼ်ၸိူင်ႉၼႆ ဝႆႉပႅတ်ႈၼႃႇ။ ၼၢင်းၼၢင်း ၼၢင်းၼၢင်း come here. ၼၢင်းၼၢင်း ဢူဝ်ႇၶေႇၶႃႈ ဢူဝ်ႇၶေႇ ပႃႈ မႃး ဢူဝ်ႇၶေႇ ရီႇဢႅၵ်ႉသျိၼ်ႇ ယူႇတီႈၼႆႈ။ ဢူဝ်း Happy birthday to you. Oh. Wow. Surprise birthday. Surprise birthday မႃးလႄႈ။ Can you sing? Oh, so beautiful. ၼႆႉပဵၼ် ရီႇဢႅၵ်ႉသျိၼ်ႇ တီႈႁဝ်းၼေႃႈ။ Sing, sing, sing. Happy birthday to you. Happy birthday to you. ၼၢင်းၼၢင်း sing. Happy birthday, happy birthday, happy birthday to you. လုၵ်ႈပဝ်ႇ ၼၢင်းၼၢင်းပဝ်ႇ ၸဵပ်းပဝ်ႇ။ ၵမ်းၼႆႉ we wish, we wish first. Wish, okay. Okay. Blow, blow. ပဝ်ႇထႅင်ႈၼႃႇ။ ၼၢင်းၼၢင်း blow, hurry up, we blow together. ၼၢင်းၼၢင်း hurry up. Oh. Oh. ဢူဝ်း ၸႂ်ႈပဵၼ်ၵွႆးဢႃႈ။ Amazing, is it true? Blow again. ၼၢင်းၼၢင်း ပဝ်ႇဝႆႉ။ လုၵ်ႉလႄႈ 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 ဢႃႈ ဢူဝ်း It's a funny birthday. Oh. Oh, enough. I have no energy. It's gone. Oh, so beautiful. Okay, enough. Enough, yes. Yeah? No. We cut together. ၼၢင်းၼၢင်း Cut, we cut, we cut together, we cut together. ၸဝ်ႈဝၼ်းၵိူတ်ႇလႆႈၶတ်း ၼၢင်းၼၢင်းၶတ်းၼၼ်ႉၼႃႇ။ Okay, doesn't matter. ၼႆႉ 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 We hold together, we hold together. Okay, okay. Okay. Oh, okay, okay. ၼၢင်းၼၢင်း ပႃးႁၼ်ၵွႆး။ What's that? ၼၢင်းၼၢင်း who is this? Who is she? မႄႈ။ မႄႈ။ Who is she? Enough. မႄႈ မႄႈ။ Mama. ႁႃႉ။ Mama. ဢီႈသင်ဢၼ်ၼႆႉ။ Some fruit? ၵိၼ်လႆႈဢႃႈ။ ၵိၼ်လႆႈဢႃႈ။ ဢူၺ်း ပေႃးၽႆးၼေႃႈၼၼ်ႉ။ Blow the fire လူး။ ဢူၺ်း cut the name. ဢေႃႈ ၵႃႈၼၼ်ႉယဝ်ႉၼေႃႈ။ ၵိၼ်ၼႃႈတူဝ်ၸဝ်ႈၵဝ်ႇပဵၼ်ၸိုဝ်ႈဝႆႉ။ ၵိၼ်ၼႃႈတူဝ်ၸဝ်ႈၵဝ်ႇၶိုၼ်း။ ၵမ်းၼၼ်ႉ Oh, we eat, we eat. သဵင်ႈလႆႈမႃး။ သဵင်ႈလႆႈ။ Cut, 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 we cut off. We cut off. Enough, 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 enough. ၼင်ႈၶတ်းဢႃႈဝႃႈ ၼင်ႈၶတ်းဢႃႈ။ သႂ်ႇၼႂ်းၸဵင်ႇၼႆႉ။ သႂ်ႇၼႂ်းၸဵင်ႇၼႆႉၼေႃႈ။ ဢေႃႈ ၵေႃႈၸဵင်ႇပႆၸၢင်ႈဢႃႈ။ ဢူဝ်ႇၶေႇ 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 ပေႃးၼၼ် ၶလိပ်ႉၼႆႉၵေႃႈ ၵႃႈၼႆႉ ပိၵ်ႉၶလိပ်ႉၼၢင်းၼႃႈ။ ဘၢႆႉဘၢႆႇ say bye bye ၼၢင်းၼၢင်း can you say bye bye? ဘၢႆႉဘၢႆႇ ဘၢႆႉ ဘၢႆႇ။ Happy birthday to you. ပဝ်ႇႁႅင်းဢႃႈ ပဝ်ႇႁႅင်း ပဝ်ႇႁႅင်း။ ၵွင်ႈထၢႆႇဢႃႈ ပဝ်ႇႁႅင်း။ ၼႆႉ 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 ပဝ်ႇလႄႈ ယိပ်းႁႂ်ႈၼႆႉၼေႃႈ။ Blow on the candles, girl. On the candles, blow on the candles. Again. ႁႂ်ႈမၼ်းၵူၼ်းယိပ်းဝႃႈၼႃႇ။ ဢူဝ်ႇၶေႇ။